မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶႃႈတင်းသဵင်ႈ။ မုၵ်ႉၸုမ်းၵေႃႇတႆး တေၸတ်းႁဵတ်းပၢင်သွၼ်လဵၼ်ႈဢင်းၵိတ်ႉလႄႈ ပၢင်ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ ၼႂ်းၶၢဝ်းမႆႈ။ ပၢင်သွၼ်ၼႆႉ တေႁိုင်ၶၢဝ်းတၢင်း 2 လိူၼ် လိူၼ်မၢတ်ႉၶျ် တေႃႇထိုင်လိူၼ်ဢေႇပရႄႇ။ တေပိုတ်ႇၼႂ်းဝၼ်းထီႉ 20 လိူၼ်မၢတ်ႉၶျ် ပီ 2017 ၼႆႉ။ ၸိုဝ်ႈႁူဝ်ၶေႃႈပၢင်သွၼ်ႁဵၼ်း ပွၵ်ႈၼႆႉတႄႉပဵၼ် တႆးၵေႃႉ Learning Society ၼႆၶႃႈဢေႃႈ။ ၼႂ်းႁူဝ်ၶေႃႈၵၢၼ်ႁဵၼ်းၼၼ်ႉ မီးယူႇႁူၵ်းႁူဝ်ၶေႃႈ။ လိၵ်ႈဢင်းၵိတ်ႉ၊ ၵၢၼ်လၢတ်ႈလႄႈၵၢၼ်ထွမ်ႇပဵၼ်ပိူင်လူင်၊ လိၵ်ႈတႆး၊ ၵၢၼ်သၢင်ႈတူင်ႇဝူင်းၵူၼ်း၊ ၵၢၼ်တၢင်ႇလၢတ်ႈၽၢႆႇတႆး၊ ၵၢၼ်ယုၵ်ႉမုၼ်းၼမ်ႉၵတ်ႉတူဝ်ၵဝ်ႇလႄႈ ယဵၼ်ႇငႄႈၾိင်ႈထုင်း ၸဵမ်ၸိူဝ်းၼႆႉ။ တေႁပ်ႉလုၵ်ႈႁဵၼ်းၸိူဝ်းမီးၸၼ်ႉ 8 ၶိုၼ်ႈၼိူဝ်ၵူၺ်း ဝႃႈၼႆၶႃႈ။ ပေႃးတေဝႃႈတဵင်ႈၼႆ ဢၼ်ၶႂ်ႈႁႂ်ႈပၢင်သွၼ်ၼႆႉၼႆ ၵႂႃႇမီးၼႂ်းတူင်ႇလႂ်တူင်ႇၼၼ်ႉ ၼင်ႇႁိုဝ်တေပဵၼ်မႃး ၼႂ်းတူင်ႇတေမီးၵူၼ်းၼုမ်ႇမႃးတွမ်ၵၼ်လႆႈ ပၢင်မႃးပဵၼ်ပၢင်သျႄးၵၼ် ပၢင်သွၼ်ၼင်ႇ မိူၼ်ၸိူင်ႉဝႃႈ ပေႃးၵူၼ်းၼုမ်ႇၶဝ်လူဝ်ႇ တၢင်းႁူႉမဵဝ်းၸိူင်ႉႁိုဝ်ၵေႃႈ ပဵၼ်ႁဝ်း သင်ၸိူဝ်ႉဝႃႈႁဝ်းမီးၼႆၵေႃႈ ႁဝ်းၵေႃႈတေၵႂႃႇပဵၼ်တီႈၽိူမ်ႉထႅမ်ၶဝ်လႆႈ ၶႂ်ႈႁႂ်ႈပဵၼ်ၸိူင်ႉၼၼ်။ ၵူၺ်းၵႃႈဝႃႈ ၵွၼ်ႇပႆႇၵႂႃႇၼႂ်းတူင်ႇၼၼ်ႉၼႆ ႁဝ်းၸူးဝႃႈ ႁဝ်းတေတႄႇတီႈၵေႃႇတႆးၼႆႉ ဢွၼ်တၢင်းပၢင်သွၼ်ၼႆႉ။ မုၵ်ႉၸုမ်းၵေႃႇတႆးၼႆႉ ပၵ်းသဝ်းဝႆႉငဝ်ႈလုမ်း တီႈထုင်ႉလွႆတႆးလီ ၸႄႈဝဵင်းၵႃလိ မိူင်းတႆးပွတ်းၸၢၼ်းသေ ၶူင်းၵၢၼ်လူင်ဢၼ်ၵေႃႇတႆးတူင်ႉၼိုင်ယူႇဝႆႉၼၼ်ႉ မီးသၢမ်ဢၼ်။ ၼိုင်ႈ Internship ၵႃလိ၊ သွင် Social Worker လႃႈသဵဝ်ႈလႄႈ Internship တႃႈၵုင်ႈ ၼႆၶႃႈဢေႃႈ။ မႂ်ႇသုင်ၶႃႈ။